ၵႃႇယၵမ်ႇၼႆႉၼမ်ၼႆၶႃႈ။ ၶႃႈၵေႃႈဝႃႈ ၵႃႇယၵမ်ႇၼၵ်းၶႃႈၼႃႇ မိူဝ်ႈတီႈမၼ်းၶႃႈၼႃႇ။ ႁဝ်းမႃးတူၺ်းဝႃႈ မိူဝ်ႈၵွၼ်ႇပူၼ်ႉမႃးၼၼ်ႉ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉႁိုဝ်ၼႆ ႁဝ်းမႃးတူၺ်းၼႆၶႃႈၼႃႇ။ ဢမ်ႇၸႂ်ႈဝႃႈ ဢဝ်တၢင်းႁၼ်ထိုင်ၶႃႈ မႃးတွပ်ႇၵၼ်ၶႃႈၼႃႇ။ မီးယူႇပွၵ်ႈၼိုင်ႈၶႃႈၼႃႇ ထီၶတပၸီႇၼႆႉ မႃးထၢမ်ၽြႃးပဵၼ်ၸဝ်ႈႁဝ်းဝႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၽြႃးပဵၼ်ၸဝ်ႈႁဝ်း ပိင်ႇၺၢတ်ႈဝႆႉ ၵမ်ႇၼႆႉ မီးလၢႆမဵဝ်းတီႈၶႃႈ။ ၽြႃးပဵၼ်ၸဝ်ႈၵေႃႈတွပ်ႇဝႃႈ ထီၶတပၸီႇဝႃႈ ႁဝ်းၸဝ်ႈပိင်ႇၺၢတ်ႈဝႆႉ ၵမ်ႇၼႆႉ မီးယူႇသၢမ်မဵဝ်းၼႆၶႃႈၼႃႇ။ မဵဝ်းၼိုင်ႈၼႆႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ။ ထီၶတပၸီႇၼႆႉ သမ်ႉၶိုၼ်းထၢမ်ၽြႃးပဵၼ်ၸဝ်ႈထႅင်ႈဝႃႈ ၵေႃႈၵႃႇယၵမ်ႇမဵဝ်းၼိုင်ႈ ဝၸီႇၵမ်ႇမဵဝ်းၼိုင်ႈ မၼေႃးၵမ်ႇမဵဝ်းၼိုင်ႈ ဢမ်ႇၸႂ်ႈၶႃႈႁိုဝ်။ ၽြႃးပဵၼ်ၸဝ်ႈၵေႃႈတွပ်ႇဝႃႈ ၸႂ်ႈယဝ်ႉ ၵႃႇယၵမ်ႇမဵဝ်းၼိုင်ႈ ဝၸီႇၵမ်ႇမဵဝ်းၼိုင်ႈ မၼေႃးၵမ်ႇမဵဝ်းၼိုင်ႈ။ ထီၶတပၸီႇၼႆႉ သမ်ႉၶိုၼ်းထၢမ်ထႅင်ႈဝႃႈ ပေႃးၸိူင်ႉၼၼ် ၼႂ်းၵမ်ႇသၢမ်မဵဝ်းၼႆႉ ၵမ်ႇဢၼ်လႂ် ၼၵ်းလိူဝ်သေဢၼ်လႂ်တီႈၶႃႈလႃႇ။ ၽြႃးပဵၼ်ၸဝ်ႈၵေႃႈတွပ်ႇဝႃႈ မၼေႃးၵမ်ႇၼၼ်ႉ ၼၵ်းလိူဝ်သေ ၵႃႇယၵမ်ႇ ဝၸီႇၵမ်ႇ။ ႁဝ်းတေၵၢဝ်ႇဝႃႈ ၵႃႇယၵမ်ႇ ဝၸီႇၵမ်ႇၼၼ်ႉ မီးတၢင်းၽွၼ်းႁၢႆႉမၼ်း ၼၵ်းလိူဝ်သေ မၼေႃးၵမ်ႇၼၼ်ႉ ႁႃဢမ်ႇလႆႈ။ ၵမ်းၼၼ်ႉ ထီၶတပၸီႇၼႆႉ မၼ်းယုမ်ႇယမ်ဝႃႈ ၵႃႇယၵမ်ႇၼႆႉ ၼၵ်းလိူဝ်သေ ဝၸီႇၵမ်ႇ မၼေႃးၵမ်ႇၶႃႈၼႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်း သမ်ႉဝႃႈ မၼေႃးၵမ်ႇၼႆႉ ၼၵ်းလိူဝ်သေ ၵႃႇယၵမ်ႇ ဝၸီႇၵမ်ႇ။ ၵမ်းၼႆႉ ႁဝ်းမႃးတူၺ်းၸွမ်းၵၼ်ထႅင်ႈၶႃႈၼႃႇ။ မိူဝ်ႈဢၼ်ထီၶတပၸီႇၼႆႉ လၢတ်ႈၸိူင်ႉၼင်ႇၼႆယဝ်ႉၼႆႉ မၼ်းႁႂ်ႈၽြႃးပဵၼ်ၸဝ်ႈႁဝ်း ဢႃႇမၶၢမ်ႇ ႁိုဝ် ယိုၼ်ယၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈႁဝ်းၼၼ်ႉဝႃႈ မၼေႃးၵမ်ႇၼႆႉၼၵ်းၼႆ ထိုင်သၢမ်ၵမ်းၶႃႈၼႃႇ။ ဝၢႆးသေဝႃႈ ၽြႃးပဵၼ်ၸဝ်ႈႁဝ်း ယိုၼ်ယၼ် ႁိုဝ် ဢႃႇမၶၢမ်ႇဢဝ်ၶေႃႈၵႂၢမ်းၽြႃးပဵၼ်ၸဝ်ႈႁဝ်းၼၼ်ႉ ထိုင်သၢမ်ၵမ်းယဝ်ႉၼႆ ထီၶတပၸီႇၼႆႉၵေႃႈ လုၵ်ႉဢဝ်တီႈၽြႃးပဵၼ်ၸဝ်ႈႁဝ်း ပၢႆႈၵႂႃႇသေ ၶဝ်ႈၵႂႃႇႁႃ ၼိၵ်ႉၶူဝ်းၼတပုတ်ႉ ထႅင်ႈတီႈၼိုင်ႈ။ ၵမ်းၼၼ်ႉ ဢုပႃႇလီႇၼႆႉ ၶိုၼ်းမႃးသိုပ်ႇဢဝ်လွင်ႈတီႈဢၼ်ထီၶတပၸီႇၼႆႉ မႃးထၢမ်ၽြႃးပဵၼ်ၸဝ်ႈၼၼ်ႉ ၶိုၼ်းသိုပ်ႇၵႂႃႇထႅင်ႈ။ ၼိၵ်ႉၶူဝ်းၼႆႉ ယုမ်ႇယမ်ဝႃႈ ၵႃႇယၵမ်ႇၼႆႉၼၵ်းၼႆၶႃႈၼႃႇ။ ယဝ်ႉၵေႃႈ ဢုပႃႇလီႇၼႆႉၵေႃႈ ယုမ်ႇယမ်ဝႃႈ ၵႃႇယၵမ်ႇၼႆႉၼၵ်း ၸင်ႇၶိုၼ်းမႃးသိုပ်ႇဢဝ်လွင်ႈၼၼ်ႉ ၶိုၼ်းထၢမ်ၽြႃးပဵၼ်ၸဝ်ႈၵႂႃႇထႅင်ႈ။ ၵမ်းၼႆႉ ၽြႃးပဵၼ်ၸဝ်ႈသမ်ႉ ယုၵ်ႉဢုပမႃႇပိူင်တႅၵ်ႈမၼ်းမႃး ၼင်ႇႁိုဝ်ႁႂ်ႈပေႃးႁၼ်ၸႅင်ႈၸႅင်ႈလႅင်းလႅင်းဝႃႈ ဢၼ်လႂ်ၼၵ်းလိူဝ်သေဢၼ်လႂ်ၼႆၼၼ်ႉၶႃႈၼႃႇ။ ႁဝ်းမႃးတူၺ်းၸွမ်းၵၼ်ၶႃႈ။ ၽြႃးပဵၼ်ၸဝ်ႈ ၸင်ႇယုၵ်ႉဢုပမႃႇၼႆႉၶိုၼ်ႈမႃးဝႃႈ ၶပတိ သင်ၸိူဝ်ႉဝႃႈ မီးပုၵ်ႉၵူဝ်ႇၵေႃႉၼိုင်ႈ ယိပ်းလၢပ်ႇမႃးသေ ဝူၼ်ႉၼႂ်းၸႂ်မၼ်းဝႃႈ မႂ်းတေငႃႈလၢပ်ႇမၼ်းသေ ႁဵတ်းႁႂ်ႈတူဝ်သတ်းၼႂ်းႁိူၼ်းၼႃႇလၼ်ႇထၢၼ်ႇၼႆႉ ႁႂ်ႈပေႃးလူမ်ႉမိူဝ်ႈလဵဝ်ၵၼ်မူတ်း ႁႂ်ႈပေႃးပဵၼ်ၵွင်ၼိူဝ်ႉၵမ်းလဵဝ်ၵၼ်မူတ်း ၸိူင်ႉၼႆၼၼ်ႉ ၸွင်ႇမၼ်းတေႁဵတ်းပဵၼ်လႆႈႁႃႉ ၸူဝ်ႈၵႅပ်ႉၵမ်းဢွၼ်ႇၼိုင်ႈ ၸူဝ်ႈသၵ်းၶူႈဢွၼ်ႇၼိုင်ႈၵူၺ်းၼၼ်ႉၼႆ။ ၵမ်းၼၼ်ႉ ဢၼ်ပဵၼ်ဢုပႃႇလီႇၼႆႉၵေႃႈဝႃႈ ပဵၵ်ႉသမ်ႉဝႃႈ ပုၵ်ႉၵူဝ်ႇၼႆႉမီး 10 ၵေႃႉၵေႃႈလီ 20 ၵေႃႉၵေႃႈလီ 30 ၵေႃႉၵေႃႈလီ 40 ၵေႃႉၵေႃႈလီ 50 ၵေႃႉၵေႃႈလီ တေမႃးႁဵတ်းႁႂ်ႈသတ်းၼႂ်းႁိူၼ်းၼႃႇလၼ်ႇထၢၼ်ႇၼႆႉ ၸူဝ်ႈၵႅပ်ႉၵမ်းဢွၼ်ႇ ပွၵ်ႈလဵဝ်ၵူၺ်းၼၼ်ႉဢေႃႈ။ ဢဝ်ႁႂ်ႈသတ်းၼႂ်းႁိူၼ်းၼႃႇလၼ်ႇထၢၼ်ႇၼႆႉ ႁႂ်ႈပေႃးလူမ်ႉပဵၼ်ၼိူဝ်ႉၵွင်လဵဝ်ၵၼ်မူတ်းၼႆၼၼ်ႉ ဢမ်ႇႁဵတ်းပဵၼ်ၵႂႃႇလႆႈဝႃႈ။ ပေႃးၸိူင်ႉၼၼ် တေၵၢဝ်ႇထိုင်ႁဵတ်းသင်ဝႃႈ မီးပုၵ်ႉၵူဝ်ႇဢၼ်ၵေႃႉၼိုင်ႈၵူၺ်းၼင်ႇၼႆ။ ၵမ်းၼႆႉ ၽြႃးပဵၼ်ၸဝ်ႈသမ်ႉၶိုၼ်းထၢမ်ထႅင်ႈဝႃႈ ပေႃးၸိူင်ႉၼၼ် ၼႂ်းၵႂၢမ်းၶေႃႈၼႆႉလူး တေမၢတ်ႈမၢႆဝႆႉဝႃႈၸိူင်ႉႁိုဝ်လႃႇ။ ၸိုဝ်ႈဝႃႈ မီးသမၼႃႉ ႁိုဝ် ၽၢမ်းၽူႈဢၼ်မီးလိတ်ႉ ဝူၼ်ႉၼႂ်းၸႂ်ဝႃႈ တေႁဵတ်းႁႂ်ႈၼႂ်းႁိူၼ်းၼႃႇလၼ်ႇထၢၼ်ႇၼၼ်ႉ ႁႂ်ႈပေႃးလုၵ်ႉပဵၼ်တၢဝ်ႉၽွင်ၵႂႃႇၼႆၼၼ်ႉ ၸွင်ႇၶဝ်တေႁဵတ်းပဵၼ်လႆႈယူႇႁႃႉ။ ၵမ်းၼႆႉ ဢုပႃႇလီႇၼႆႉၵေႃႈဝႃႈ ပဵၵ်ႉသမ်ႉဝႃႈ ႁိူၼ်းၼႃႇလၼ်ႇထၢၼ်ႇၼႆႉ မီး 10 လင် ႁိုဝ် 20 လင် 30 လင် 40 လင် 50 လင်ၵေႃႈယဝ်ႉ သင်ၸိုဝ်ႈဝႃႈ မီးသမၼႃႉ ႁိုဝ် ၽၢမ်းတီႈဢၼ်မီးလွင်ႈၵုင်ႇလႅၼ်ႇတၢင်းၸႂ် မီးလိတ်ႉ ဝူၼ်ႉဝႃႈ ႁဵတ်းႁႂ်ႈၼႂ်းႁိူၼ်းၼႃႇလၼ်ႇထၢၼ်ႇၼႆႉ ႁႂ်ႈလုၵ်ႉပဵၼ်တၢဝ်ႉၼႆၵေႃႈ မၼ်းတေႁဵတ်းငၢႆႈငၢႆႈလူမ်လူမ်ၵူၺ်းတီႈၶႃႈဢေႃႈ။ ၵၢဝ်ႇထိုင်ႁဵတ်းသင် ႁိူၼ်းၼႃႇလၼ်ႇထၢၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉ တင်းၵဝ်ႇတင်းမွင် သမ်ႉဝႃႈ ႁိူၼ်းၼႃႇလၼ်ႇထၢၼ်ႇၼႆႉ တေမီး 10 လင် 20 လင် 30 လင် 40 လင် 50 လင်ၵေႃႈယဝ်ႉ ၵဝ်ႇၵဝ်ႇမွင်မွင်ၸိူင်ႉၼႆၼႆႉ ၶႂ်ႈႁဵတ်းႁႂ်ႈ ႁႂ်ႈမၼ်းလုၵ်ႉပဵၼ်တၢဝ်ႉၽွင်ၵေႃႈ လႆႈငၢႆႈငၢႆႈလူမ်လူမ်ၵူၺ်းၼႆၶႃႈ။ ဢုပႃႇလီႇၼႆႉ လၢတ်ႈၸိူင်ႉၼႆၶႃႈၼႃႇ။ ၵမ်းၼႆႉ မၼ်းႁၼ်ၸႅင်ႈလႅင်းယဝ်ႉဝႃႈ မၼေႃးၵမ်ႇၼႆႉ ၼၵ်းလိူဝ်သေ ၵႃႇယၵမ်ႇ ဝၸီႇၵမ်ႇ ၸႂ်ၼႆႉ ဝူၼ်ႉၵူၺ်းၵေႃႈ မၼ်းဢွင်ႇမၢၼ်ယဝ်ႉၶႃႈၼႃႇ။ ပဵၵ်ႉသမ်ႉဝႃႈ တူဝ်ႁိုဝ် ဝႃႇၸႃႇႁဝ်း ပႆႇလႆႈႁဵတ်းသေတႃႉ သင်ၸိူဝ်ႉဝႃႈ ႁဝ်းပဵၼ်ၽူႈမီးလိတ်ႉ မီးဢႃႇၼုၽၢပ်ႈ ဢၼ်ၼၼ်ႉၶႃႈၼႃႇ ၵေႃႈႁဝ်းတေႁဵတ်းသင်ၵေႃႈ မၼ်းတေလႆႈငၢႆႈငၢႆႈလူမ်လူမ်ၼႆၼႃႇ။ တေပဵၼ်ၸွမ်းၼင်ႇႁဝ်းတင်ႈၸႂ် ႁဝ်းၶႂ်ႈႁဵတ်း ပဵၼ်ၸွမ်းၼင်ႇပရၢတ်ႈထၼႃႇၸႂ်ႁဝ်းဝူၼ်ႉ လႆႈငၢႆႈငၢႆႈလူမ်လူမ်ၵႂႃႇ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈ ဢဝ်တူဝ်ယၢင်ႇဢၼ်ၼႆႉသေ မႃးလၢတ်ႈၼႄၼင်ႇႁိုဝ် ဢုပႃႇလီႇ ပေႃးတေပွင်ႇၸႂ်ၼၼ်ႉလႄႈ ဢုပႃႇလီႇၵေႃႈ ပွင်ႇၸႂ်မႃးယဝ်ႉဝႃႈ မၼေႃးၵမ်ႇၼႆႉ ၼၵ်းလိူဝ်သေ ၵႃႇယၵမ်ႇ ဝၸီႇၵမ်ႇ ၸိူင်ႉၼႆၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းဢမ်ႇထွမ်ႇဢုပမႃႇၼႆႉ ႁဝ်းၶႃႈတေယုမ်ႇယမ်ဝႃႈ ၵႃႇယၵမ်ႇၼႆႉၼၵ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းတေလႆႈႁႅမ်လႆႈၶႃႈလႆႈၽၼ်း။ ၵူၺ်းၵႃႈဝႃႈ ၵွၼ်ႇႁဝ်းတေလၢတ်ႈ တေႁဵတ်းၼၼ်ႉ မၼ်းဢွၵ်ႇမႃးတီႈပၢႆးဝူၼ်ႉႁွၼ်ႉတၢင်းၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းဝူၼ်ႉၵႂႃႇႁဵတ်းႁၢႆႉပိူၼ်ႈ ႁဝ်းဝူၼ်ႉလွင်ႈဢမ်ႇလီ သင်ၸိူဝ်ႉဝႃႈ ႁဝ်းတၢႆၵႂႃႇမိူဝ်ႈၼၼ်ႉ ၽဝႃႉၸၢတ်ႈပၢၼ်မႂ်ႇႁဝ်းၶႃႈၼၼ်ႉၵေႃႈ တေလႆႈၼႂ်းတၢင်းဝူၼ်ႉႁဝ်းၼၼ်ႉၶႃႈၼႃႇ။ ပဵၵ်ႉသမ်ႉဝႃႈ တူဝ်ႁဝ်းပႆႇလႆႈႁဵတ်း ဝႃႇၸႃႇႁဝ်းပႆႇလႆႈလၢတ်ႈသေတႃႉ မိူဝ်ႈၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ မၼေႃးၵမ်ႇၼႆႉ ၼၵ်းလိူဝ်သေပိူၼ်ႈသုတ်းၼႆၶႃႈ ၽြႃးပဵၼ်ၸဝ်ႈဝႃႈၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် တီႈဢၼ်မႃးပၼ်ႁၢင်ႈထိုင်လႄႈ ႁဝ်းၶႃႈလူဝ်ႇလႆႈမႃးလႅၵ်ႈလၢႆႈပၼ်တၢင်းႁူႉၵၼ် ၸိူင်ႉၼႆၶႃႈၼႃႇ။ ၼင်ႇႁိုဝ်ႁဝ်းၶႃႈတေလူင်ႉလႅၼ်ႇၼႂ်းထမ်ႇမထမ်းတြႃးၽြႃးပဵၼ်ၸဝ်ႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင်ၵူႈၵေႃႉၶႃႈၼႃႇ တီႈမႃးထွမ်ႇပၼ်ႁႅင်းၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢၼ်ၼႆႉမၼ်းတေယူႇၼႂ်းၽြႃးတႆးပိတၵ်ႉ ဢမ်ႇၼၼ် ၼႂ်းပိတၵၢတ်ႈသၢမ်ၵွင် ၼႂ်းလဵမ်ႈထီႉ 13 ၼႃႈ 54 ႁူဝ်ၶေႃႈ 62 ၶႃႈၼႃႈ။